မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသၢမ်တွၼ်ႈၶႃႈၼေႃႈ။ တွၼ်ႈၼိုင်ႈၼႆႉ ပဵၼ်ၶၢဝ်ႇလၢၵ်ႇလၢႆးၼႆၶႃႈဢေႃႈ။ ၵႃးၽႃႇသႂ်ႇမႆႉႁူင်းၶႃႈ ၶူဝ်းၼႂ်းၵႃးၼၼ်ႉ ပိဝ်ၶိုၼ်ႈၼိူဝ်တူၼ်ႈမႆႉၼႆဢေႃႈ။ ၵႃးၼႆႉ ပဵၼ်တႃႇႁၢႆၵႂႃႇ ၵူၺ်းၵႃႈဝႃႈ ၵူၼ်းၼႆႉသမ်ႉ လွတ်ႈၽေးယူႇ ႁဵတ်းၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ ဢၼ်ၼႆႉၵေႃႈ ပဵၼ်ပိူင်ပဵၼ် ၽႅၼ်ႇလိၼ်ဝႆၶႃႈၼေႃႈ။ ႁိူၼ်းတိုၵ်းလူင်ၼႆႉၵေႃႈ ၵူၼ်ႇပင်းလူင်းမႃး ၼင်ႇလီတူၵ်းၸႂ်ၼႆၶႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆ တီႈမိူင်းတႆးပွတ်းၸၢၼ်းၼႆၶႃႈ။ ႁဝ်းၶႃႈ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၼႆႉၵေႃႈ ပဵၼ်ပိူင်ပဵၼ်ၽေး ၵိုင်ႉၵၢင်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ တီ 2 ၶႃႈၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽေးၵိုင်ႉၵၢင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽေးၵိုင်ႉၵၢင်ႉ ပွၵ်ႈၵမ်းၼႆႉတႄႉၵေႃႈ လၢၵ်ႇလၢႆးဝႆႉၼႆၶႃႈ။ ပဵၼ်ၵႃးလမ်းၼိုင်ႈၶႃႈ။ မၢႆၵႃးၼႆႉပဵၼ် บใบไม้ กไก่ 8037 จันทบุรี ၼႆၶႃႈဢေႃႈ။ ၵူၼ်းႁေႃႈမၼ်းၼႆႉတႄႉၵေႃႈ ပဵၼ် ၼၢႆးၸီႇဝႃႇရ ဢႃႇယုလႆႈ 30 ပီၶႃႈ။ ၸိုဝ်ႈလဵၼ်ႈႁွင်ႉဝႃႈ တမ်ႉၼႆၶႃႈဢေႃႈ။ မၼ်းၸၢႆးၼႆႉ ပဵၼ်ၽူႈႁွင်ႉၵႂၢမ်းၶႃႈၼႃႇ။ တၢင်းထႆးၶဝ်တေႁွင်ႉဝႃႈ นักร้องหมอลำ ၼႆၶႃႈ။ မၼ်းတေပဵၼ်မိူၼ်ၸိူင်ႉၼင်ႇဝႃႈ ပေႃးပဵၼ်ၵႂၢမ်းတႆးႁဝ်းၶႃႈတႄႉၵေႃႈ ႁွင်ႉၵႂၢမ်းပၢၼ်ၵဝ်ႇႁႂ်ႈၼႆၶႃႈၼေႃႈ။ ပဵၼ်ၵူၼ်းမီးၸိုဝ်ႈသဵင် ၼႂ်းမူႇဝၢၼ်ႈ ဢၼ်မီးယူႇတီႈ ဝၢၼ်ႈၼူၼ်ႉတူႇ ၸႄႈဝဵင်းၵၼ်ႇထလၵ်ႉ ၸႄႈတွၼ်ႈသီသၵဵတ်ႇၼႆၶႃႈဢေႃႈ။ လူတ်ႉၵႃးမၼ်းၸၢႆးၼႆႉၵေႃႈ တေလႆႈဝႃႈ ပိၼ်ႈၶႂမ်ႈ ပိၼ်ႈတႃႇႁၢႆၵႂႃႇ မၢၵ်ႇလေႃႉၼႆႉတႄႉၵေႃႈ ပူၵ်းၶိုၼ်ႈၾႃႉၸိူင်ႉၼႆၶႃႈ။ ႁႅဝ်ၵေႃႈ ႁမ်ႉၵႂႃႇၽႃႇသႂ်ႇ တူၼ်ႈမႆႉႁူင်း ဢၼ်မီးဢႃႇယု 100 ပီၼႆၶႃႈဢေႃႈ။ ၵူၼ်းဝၢၼ်ႈပိုၼ်ႉတီႈတီႈၼၼ်ႈၶႃႈၵေႃႈ လၢတ်ႈဝႃႈ ၶဝ်လႆႈငိၼ်းသဵင်လင်လူင်ဝႆႉ ႁဵတ်းၸိူင်ႉၼႆ။ ၽိူဝ်ႇဝႃႈလႆႈငိၼ်းသဵင်ယဝ်ႉၵေႃႈ လႆႈဢွၼ်ၵၼ်ႁိပ်ႈၼႅတ်ႈၵႂႃႇတူၺ်းၶႃႈ။ ၽိူဝ်ႇဝႃႈၵႂႃႇတူၺ်းၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵႃးၼႆႉ ပိၼ်ႈတႃႇႁၢႆဝႆႉယူႇ ၵႃးၼႆႉၵေႃႈ ၵွႆလူင်ဝႆႉ ႁဵတ်းၼႆၶႃႈ။ ႁႅဝ်လႄႈ မီးၵူၼ်းမီးဝႆႉယူႇတီႈၼႂ်းၵႃးၼႆႉလႄႈ ၶဝ်ၼႆႉၵေႃႈ ႁိပ်ႈၼႅတ်ႈ သိုပ်ႇၾူၼ်းႁွင်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် မႃးၸွႆႈထႅမ်ၶႃႈၼေႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ်မႃးယဝ်ႉၼႆၵေႃႈ ဢဝ်ၸၢႆးၸီႇဝႃႇရၼႆႉၶႃႈ ဢွၵ်ႇမႃးတီႈလူတ်ႉၵႃး ႁႅဝ်ၵေႃႈ ဢဝ်ႁိပ်ႈၼႅတ်ႈသူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ မၼ်းၸၢႆးၼႆႉတႄႉၵေႃႈ တေလႆႈဝႃႈ မၢတ်ႇၸဵပ်းၼႃႇၼေႃႈ။ ၵူၺ်းၵႃႈဝႃႈ ႁူႉတူဝ်ယူႇ တေလႆႈဝႃႈ ဢမ်ႇပဵၼ်သင်ၼမ် ဢမ်ႇပဵၼ်သင်ႁႅင်း ဝႃႈႁဵတ်းၸိူင်ႉၼႆၶႃႈ။ မၼ်းၸၢႆးၶႆႈၼႄဝႃႈ မိူဝ်ႈတႄႇမၼ်းၼႆႉၶႃႈၼေႃႈ ၶမ်ႈၶိုၼ်းၼၼ်ႉ မၼ်းၸၢႆးၵေႃႈ ၵႂႃႇႁွင်ႉၽဵင်းၵႂၢမ်းႁေ မိူဝ်ႈၽွင်းၵၢင်ၶိုၼ်းလိုၵ်ႉလိုၵ်ႉၶႃႈ တေပွၵ်ႈၶိုၼ်းႁိူၼ်းၼႆ မၼ်းၸၢႆးၵေႃႈ ႁေႃႈၵႃးသေၵေႃႈ တေပွၵ်ႈႁိူၼ်းၼၼ်ႉၼႃႇၼေႃႈ။ မၼ်းၸၢႆးၼႆႉၵေႃႈ ထွတ်ႇသိူဝ်ႈၶူဝ်း ဢၼ်ၼုင်ႈမိူဝ်ႈႁွင်ႉၵႂၢမ်းၼၼ်ႉၶႃႈၼႃႇ ဢဝ်ဝႆႉတီႈလင်ၵႃးမၼ်း ႁဵတ်းၸိူင်ႉၼႆ။ ၽိူဝ်ႇဝႃႈမႃးထိုင်တီႈတူၼ်ႈမႆႉႁူင်းလူင်ၼၼ်ႉၶႃႈ မၼ်းၸၢႆးၵေႃႈ မိူၼ်ၸိူင်ႉၼင်ႇဝႃႈ တေလႆႈဝႃႈၸိူင်ႉႁိုဝ် မုင်ႈလိုမ်းတူဝ်ၵႂႃႇႁဵတ်းၼႆၶႃႈ။ ႁဵတ်းႁႂ်ႈထိင်းၵႃးဢမ်ႇလႆႈသေလႄႈ ၵႃးမၼ်းၸၢႆးၼႆႉၵေႃႈ တူၵ်းတၢင်းပိၼ်ႈတႃႇႁၢႆၵႂႃႇ ၵႂႃႇၽႃႇသႂ်ႇတူၼ်ႈမႆႉပဵၼ်သၢမ်တူၼ်ႈၼႆၶႃႈ။ ႁႅဝ်ၵေႃႈ ၵႂႃႇၵိုတ်းတီႈတႂ်ႈတူၼ်ႈမႆႉႁူင်းလူင်ၼၼ်ႉ ၸိူင်ႉၼႆၼႃႇ။ မၢၵ်ႇၵႃးမၼ်းၵေႃႈ ပူၵ်းၶိုၼ်ႈၾႃႉ ၸိူင်ႉၼင်ႇႁၼ်တီႈၼႂ်းၶႅပ်းၽၢင်ၼႆႉယဝ်ႉ ႁဵတ်းၸိူင်ႉၼႆၶႃႈ။ ဢၼ်လီဢၢမ်းၼႃႇၼႆၶႃႈၼႃႇ သိူဝ်ႈၶူဝ်းမၼ်းၸၢႆး ဢၼ်ပဵၼ်ၶူဝ်းမေႃလမ်း မိူၼ်ၼင်ႇၶူဝ်းပိူၼ်ႈၼုင်ႈ ႁႅဝ်ၵေႃႈ ႁွင်ႉၵႂၢမ်း မိူၼ်ၼင်ႇၶူဝ်းပၢၼ်ၵဝ်ႇ ၶူဝ်းၶျုတ်ႉထႆးၶဝ် ၸိူင်ႉၼႆၼႆၶႃႈၼႃႇ ၵေႃႈမီးဝႆႉယူႇၼိူဝ်ၵိင်ႇမႆႉ ၼိူဝ်တူၼ်ႈမႆႉလူင်ၼၼ်ႉၼႆၶႃႈၼေႃႈ။ ဢေႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ်တႄႉၵေႃႈ ဝႃႈမၼ်းတေပဵၼ်လွင်ႈလီလပ်းသင်သေမဵဝ်းမဵဝ်းႁိုဝ်ၼႆၶႃႈၼေႃႈ ပဵၼ်လွင်ႈထွတ်ႈမႅတ်ႈၶွင်ၸဝ်ႈမႄႈတီႈတူၼ်ႈမႆႉႁူင်းၼႆႉႁိုဝ်ၼႆ ၵွပ်ႈပိူဝ်ႈဝႃႈ ပိုၼ်ႉတီႈတီႈၼႆႈၼႆႉ ၵႆႉပဵၼ်ၽေးၵိုင်ႉၵၢင်ႉယူႇတႃႇသေႇ ပေႃးယဝ်ႉၵေႃႈ ယၢမ်ႈမီးၵူၼ်းလူႉသဵင်ႈသၢႆၸႂ်ပႃးၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇယမ်ဝႃႈ လွင်ႈတီႈဢၼ်ၶူဝ်းပိဝ်ၶိုၼ်ႈၵႂႃႇပၢႆႉၼိူဝ်ၵိင်ႇမႆႉတူၼ်ႈမႆႉႁူင်းၼၼ်ႉ တေပဵၼ်ယွၼ်ႉပိူဝ်ႈဝႃႈ ၸဝ်ႈမႄႈၼႆႉ ၶႂ်ႈလႆႈၶူဝ်းၼေႃႈ ၶူဝ်းမေႃလမ်းဝႃႈ ဢမ်ႇၼၼ်ၵေႃႈ ၶူဝ်းထႆး ၶူဝ်းၶျုတ်ႉထႆး ၸိူင်ႉၼႆၼၼ်ႉၶႃႈၼႃႇ မိူၼ်ၸိူင်ႉၼင်ႇ ၶူဝ်းတႆး ၶူဝ်းႁၢင်ႈႁႄႉၼၼ်ႉၼႃႇၼေႃႈ လႄႈတေပဵၼ်ႁဵတ်းၸိူင်ႉၼၼ်ယူႇႁဵတ်းၼႆ တၢင်းၾၢႆႇယၢတ်ႈပီႈၼွင်ႉၶွင်မၼ်းၸၢႆးၼႆႉၵေႃႈ ႁၢင်ႈႁႅၼ်းၶူဝ်းထႆးၼႆႉၶႃႈၼေႃႈ ၵႂႃႇလူႇတၢၼ်းပၼ်တီႈတူၼ်ႈမႆႉႁူင်းၼၼ်ႉ ဝႃႈႁဵတ်းၼႆၶႃႈ။ ၼင်ႇႁိုဝ် တေဢမ်ႇမီးၶေႃႈမီးၵဵဝ်ႇၵႂႃႇၼၼ်ႉၼေႃႈ ၶဝ်ၵေႃႈဢဝ်ၶူဝ်းၼႆႉၵႂႃႇလူႇပၼ် ၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ လိူဝ်သေဝႃႈ ယုမ်ႇယမ်လွင်ႈထွတ်ႈမႅတ်ႈၸဝ်ႈမႄႈယဝ်ႉၶႃႈၼေႃႈ ယင်းယုမ်ႇယမ်ထႅင်ႈဝႃႈ တေမီးၸူၵ်ႈမီးလၢပ်ႈယူႇႁဵတ်းၼႆၼေႃႈ ဢွၼ်ၵၼ်သိုဝ်ႉမၢႆၵႃး 8037 ယူႇယဝ်ႉၼႆၶႃႈ။ ၽၢႆႇၼိုင်ႈ ဝၼ်းထီႉ 16 ၵေႃႈ သမ်ႉပဵၼ်ဝၼ်းထီႉဢွၵ်ႇပႃး ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ တေႇလီႇၼိဝ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးၽႂ်လႆႈယုမ်ႇယမ်ၽွင်ႈၶႃႈၼေႃႈ။ မၢင်ၵေႃႉၵေႃႈ မီးလွင်ႈယုမ်ႇယမ်ၶႃႈၼေႃႈ။ တူၼ်ႈမႆႉၺွင်ႇ မႆႉၶူင်းဝႃႈ ၸွမ်းတၢင်းဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼေႃႈ ၽွၼ်းတုမ်ႉယွၼ်ႈၽေးၽႅၼ်ႇလိၼ်ဝႆ တီႈမိူင်းတႆးပွတ်းၸၢၼ်းၶႃႈဢေႃႈ တီႈတၢင်းပွတ်းတွၼ်ႈပၢင်လွင်းၼႆၶႃႈ။ ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆႁႅင်းလႄႈ ႁိူၼ်းယေးၼႂ်းၸႄႈဝဵင်းပၢင်လွင်းၼႆႉ လူႉလႅဝ်ၵႂႃႇ 700 လင်ပၢႆၶႃႈဝႃႈ ပီႈၼွင်ႉၶႃႈ။ ၵူၼ်းဢၼ်လူႉသဵင်ႈသၢႆၸႂ်ၵေႃႈ မီးသွင်ၵေႃႉၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၸုမ်းၵူၼ်းၼုမ်ႇပဢူဝ်းၶဝ် ပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ ယွၼ်ႉပိူဝ်ႈဝႃႈ ၽေးၽႅၼ်ႇလိၼ်ဝႆလႄႈ ႁိူၼ်းယေးတီႈၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်းၼၼ်ႉ လႆႈလူႉလႅဝ်ၵႂႃႇ 753 လင်ၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 ၼၼ်ႉ ၽႅၼ်ႇလိၼ်ဝႆ တီႈၸႄႈဝဵင်းပၢင်လွင်း တၢင်းႁႅင်းမၼ်းၼႆႉ 7.7 ရိၵ်ႉတိူဝ်ႇ ၼႆၼႃႇၼေႃႈ။ ႁဵတ်းႁႂ်ႈႁိူၼ်းယေးၸွမ်းမူႇဝၢၼ်ႈၶႃႈ လႆႈလူႉလႅဝ်ၵူၼ်ႇပင်းၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းၵူၼ်းၼုမ်ႇ PYO ၵေႃႉၼိုင်ႈလၢတ်ႈဝႃႈ ပေႃးဝႃႈမႃးတူၺ်းလွင်ႈၸွႆႈထႅမ်တီႈဝဵင်းပၢင်လွင်းၼႆႉၼႆ တေမီးၵူၼ်းၼုမ်ႇၽႅဝ်ဝႆႉၼွၵ်ႈမိူင်းလႄႈ ၵူၼ်းဝၢၼ်ႈၼင်ႇၵၼ် ၶိုၼ်းၸွႆႈထႅမ်ၵၼ် ႁဵတ်းၸိူင်ႉၼၼ်ၵူၺ်း ၸွႆႈထႅမ်ၵၼ်လႆႈၼင်ႇပဵၼ်လႆႈ ႁဵတ်းၼၼ်ၵူၺ်းၼႆၼေႃႈ။ ၼႆႉၵေႃႈ ဢမ်ႇႁူႉဝႃႈတေၸွႆႈၵၼ်လႆႈထႅင်ႈၵႃႈႁိုဝ်ၼႆသေလႄႈ တိုၵ်ႉလူဝ်ႇတၢင်းၸွႆႈထႅမ်တင်းၼမ်တင်းလၢႆယူႇၼႆ။ တီႈၼႆႈၼႆႉ ၶၢဝ်ႇၵေႃႈၼၢၼ်းၶိုၼ်ႈလိူဝ်သေတၢင်ႇတီႈတၢင်ႇဝဵင်းၶႃႈ။ ပေႃးယဝ်ႉၵေႃႈ တေမီးၸုမ်း CSO NGO ၶဝ် ဢိတ်းဢွတ်းၸိူင်ႉၼၼ်ၵူၺ်းၼႆၶႃႈ။ ၽူႈဢုပ်ႉပိူင်ႇၸဝ်ႈၼႃႈတီႈၶဝ်တႄႉၵေႃႈ ပႆႇမႃးႁၼ်မႃးၸွႆႈထႅမ်သင် ဝႃႈၼင်ႇၼႆ။ ၸွမ်းၼင်ႇၼႂ်းသၢႆမၢႆ ၸုမ်းၵူၼ်းၼုမ်ႇ PYO ၶဝ်ၵဵပ်းႁွမ်တွမ်ဝႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၽေးၽႅၼ်ႇလိၼ်ဝႆ ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈၼေႃႈ ႁိူၼ်းယေးၵူၼ်းမိူင်းပၢင်လွင်း လႆႈလူႉလႅဝ်ၵႂႃႇၼႆႉ 753 လင်ၶႃႈ။ ၵူၼ်းမိူင်းလႆႈလူႉသဵင်ႈၵႂႃႇ သွင်ၵေႃႉ မၢတ်ႇၸဵပ်း 12 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းၶေႃႈမုၼ်းဢၼ်ၵဵပ်းသဵၼ်ႈသၢႆမၢႆ ၼႂ်းၸႄႈဝဵင်းပၢင်လွင်းၼၼ်ႉတႄႉၵေႃႈ တေပႃးမိူၼ်ၸိူင်ႉၼင်ႇ ဝႃးလီး၊ သွင်ပျွင်း၊ ၵွင်ထူဝ်၊ ထီယွၼ်း၊ ၵွင်ထဵင်၊ ယေႇဢေး၊ ၼမ်ႉပၢၼ်ႉ၊ သူးဝႃး၊ လၢႆလွင်ႈၸေး၊ ၶဝ်ပူး၊ တင်းရူၺ်း၊ ဝႃးၶျေႃးၼႆႉ ၸိူဝ်းၼႆႉၶႃႈၼေႃႈ ၵေႃႈတေမီးမူႇဝၢၼ်ႈ တင်းၼမ်တင်းလၢႆ ၸိူဝ်းၼႆႉၶႃႈ။ ႁိူၼ်းယေးၼႆႉၵေႃႈ လႆႈလူႉၵွႆၵႂႃႇၼႆၶႃႈၼေႃႈ။ ၶႃႈတေယွၼ်းဢၢၼ်ႇပၼ်ႁႂ်ႈပေႃးယဝ်ႉၶႃႈၼေႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁူႉဝႃႈ ပဵၼ်တီႈဝၢၼ်ႈလႂ်ၽွင်ႈၼၼ်ႉၶႃႈၼႃႇၼေႃႈ။ တေမီးထႅင်ႈ ထီးပွႃးႁွင်ႇ၊ ပၢင်ၵႃႇလႃႉ၊ လၢႆၶႃး၊ တႅင်ထႅၵ်ႉ၊ တတ်းသူင်ႇ၊ မေႇၼီႇၵူင်း၊ လဵင်ႉလီ၊ မၵ်ႉၵေႃႇၸီး၊ ၵွင်းလိူဝ်း၊ တွင်ႇလႄး၊ ပၢင်ၶႂၼ်၊ ဝႃးရၢၼ်၊ လွႆမွင်ႉတႂ်ႈ၊ လွႆမွင်ႉၸၢၼ်း၊ ပၢင်ပူမ်၊ မိၼ်းပူဝ်း၊ သွင်ပျွင်း၊ လူင်ႉတင်၊ တၶွၵ်ႉၼႃႇ၊ ၽြႃးပွႃႇ၊ ပၢင်သႃႇ၊ ၼႃးၵႃးပၢတ်ႈ၊ ထီႇၼႃးပွင်ႉ ၶဝ်ၸိူဝ်းၼႆႉ လႆႈၺႃးၽေးၽႅၼ်ႇလိၼ်ဝႆသေ ႁိူၼ်းယေးလႆႈလူႉလႅဝ်ၵႂႃႇၼႆၶႃႈ။ ပေႃးဝႃႈၶႃႈဢွၵ်ႇသဵင်ၸိုဝ်ႈဝၢၼ်ႈမၼ်းပိူင်ႈၼႆ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ ၼႂ်းဝၢၼ်ႈၸိူဝ်းၼႆႉၶႃႈ ဝၢၼ်ႈၼမ်ႉပၢၼ်းၼႆႉ ႁိူၼ်းယေးလူႉၵွႆၵႂႃႇ ၼမ်လိူဝ်သေပိူၼ်ႈ တေမီးယူႇ 147 လင်။ ဝၢၼ်ႈပၢင်ၵႃႇလႃႉၼႆႉသမ်ႉၼႆ ႁိူၼ်းယေးလူႉလႅဝ်ၵႂႃႇၼႆႉ 137 လင် လႆႈဝႃႈလူႉလႅဝ်ၼမ်လိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းၸုမ်းၵူၼ်းၼုမ်ႇၵေႃႉၼိုင်ႈၵေႃႈ လၢတ်ႈထႅင်ႈဝႃႈ ၸွမ်းၼင်ႇၸုမ်း PYO ၵဵပ်းႁွမ်သဵၼ်ႈသၢႆမၢႆလႆႈ ဝၢၼ်ႈၼမ်ႉပၢၼ်းၼႆႉ ႁိူၼ်းယေးလူႉလႅဝ်ၼမ်လိူဝ်သေပိူၼ်ႈ။ ပေႃးယဝ်ႉၵေႃႈ မူႇဝၢၼ်ႈဢၼ်မီးၸွမ်းသၼ်လွႆၽၢႆႇတူၵ်းသဵၼ်ႈတၢင်းလူင် ဢုမ်ႇပဝ်း ဢွင်ႇပၢၼ်း ပၢင်လွင်း လွႆၶေႃ ၸိူဝ်းၼႆႉ ႁိူၼ်းယေးလူႉလႅဝ်ၼမ်ဝႆႉၶႃႈ။ သဵၼ်ႈမၢႆဢၼ်ၵဵပ်းလႆႈထႅင်ႈတႄႉၵေႃႈ ဝၢၼ်ႈဢၼ်လူႉလႅဝ်ၵႂႃႇၼႆႉ တေမီးယူႇမွၵ်ႈ 35 ဝၢၼ်ႈ။ ဝၢၼ်ႈၸိူဝ်းဢၼ်လူႉၵွႆ ဝၢၼ်ႈၸိူဝ်းဢၼ်ပႆႇလႆႈသိုပ်ႇလႆႈ ပႆႇၵပ်းသိုပ်ႇလႆႈၼၼ်ႉၵေႃႈ တေမီးထႅင်ႈယူႇၼႆၶႃႈ။ မူႇဝၢၼ်ႈၵမ်ႈပႃႈၼမ်ၼႆႉ ယွၼ်ႉပိူဝ်ႈဝႃႈ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ မီးလွင်ႈတၢင်းယၢပ်ႇၽိုတ်ႇလႄႈ ၶၢဝ်ႇငၢဝ်းလွင်ႈၶဝ်ၵေႃႈ ၼၢၼ်းထိုင်ၼိူဝ်သိုဝ်ႇတူင်ႇၵူၼ်းသေ ၵၢၼ်ၸွႆႈထႅမ်တႃႇတေထိုင်ၶဝ်ၵေႃႈ ဢေႇမၢင်တႄႉတႄႉၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 28 ယၢမ်း မိူဝ်ႈဝၼ်းထီႉ 28 ယၢမ်းဝၢႆးဝၼ်းၶႃႈၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တီႈမိူင်းႁူမ်ႈတုမ် 7.7 ရိၵ်ႉတိူဝ်ႇသေၵေႃႈ ၼႂ်းမိူင်းႁူမ်ႈတုမ်ၵေႃႈ လႆႈႁပ်ႉလွင်ႈသၼ်ႇဝႆ ယဝ်ႉၵေႃႈ မၢင်တီႈၵေႃႈ မီးလွင်ႈလူႉၵွႆလူႉသုမ်း တင်းၼမ်တင်းလၢႆၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၶၢဝ်ႇငၢဝ်းၸိူင်ႉၼႆၼႆႉ ၶႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ ၼင်ႇႁိုဝ်တေၸၢင်ႈပဵၼ် သိုဝ်ႇၵၢင်ၸွႆႈထႅမ်ပၼ်ၶႃႈၼေႃႈ ႁႂ်ႈၵူၼ်းတင်းၼမ်တင်းလၢႆ ပေႃးလႆႈႁပ်ႉႁူႉဝႃႈ ၵူၼ်းၼႂ်းပိုၼ်ႉတီႈပၢင်လွင်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတင်းၼမ်ၼႆၶႃႈၼႃ။ မိူဝ်ႈတႄႇမၼ်းၼႆႉ ယင်းဢမ်ႇႁူႉၶႃႈၼေႃႈ ၶႃႈၵေႃႈယင်းဢမ်ႇႁူႉလူးၵွၼ်ႇဝႃႈ တီႈပၢင်လွင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၵႄႈၼေႃႈ 700 ပၢႆၼႆႉ ဢမ်ႇသွၼ်ဝႃႈ ဢေႇၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်း ငဝ်းႁၢင်ႈသဵင်ဢၼ်ၼႆႉဢိတ်းၼိုင်ႈ ပွတ်းတွၼ်ႈတွၼ်ႈၼိုင်ႈၶႃႈၼႃ။ ႁၼ်ယဝ်ႉၵေႃႈ ပဵၼ်ဢၼ်လီတူၵ်းၸႂ်ၶႃႈၼႃ ပေႃးတၼ်းဝႃႈပဵၼ်ၼႂ်းၸိုင်ႈယဝ်ႉၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2025 ယၢမ်းႁူဝ်ၶမ်ႈ မွၵ်ႈ 5 မူင်းပၢႆၶႃႈၼေႃႈ ၾူၼ်ႁႃယႂ်ႇတီႈဝဵင်းလိူဝ်ႇမၼ်းတလေး ႁိူၼ်းဢၼ်ၸတ်းတႅၵ်ႇဝႆႉ ယွၼ်ႉဢိင်သၼ်ႇမိူဝ်ႈပူၼ်ႉမႃးၼၼ်ႉ လႆႈၵူၼ်ႇပင်းလူႉလႅဝ်ၵႂႃႇၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁၼ်ၼႆၶႃႈၼေႃႈ ပဵၼ်ႁိူၼ်းၼႆၼေႃႈ ၵူၼ်ႇပင်းၵႂႃႇႁဵတ်းၼႆၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈလဵဝ်ၶႃႈၼေႃႈ မၢင်ပိုၼ်ႉတီႈၵေႃႈ မီးၾူၼ် မီးလူမ်း ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ထိုင်ၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။